မိူဝ်ႈဝႃး ဝၼ်းထီႉ 19 လိူၼ်ဢေႃးၵၢတ်ႉ ပီ 2020 လိူၼ် 9 မႂ်ႇ 1 ၶမ်ႈ ပီတႆး ဝၢႆးသေ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸဝ်ႈယွတ်ႈသိုၵ်း ၽူႈၼမ်း RCSSA ၸွမ်သိုၵ်းလူင် ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ ယဝ်ႉၼၼ်ႉဝႃႈ မီးၽူႈတၢင်တူဝ် ဢမေႇရိၵၢၼ်ႇ လႄႈ လၢႆလၢႆမိူင်း ၶဝ်ႈႁူပ်ႉထူပ်း ၸွမ်သိုၵ်းလူင် ယွတ်ႈသိုၵ်း။ ဝၢႆးပိုတ်ႇပၢင်ၵုမ်ယဝ်ႉၼၼ်ႉဝႃႈ မီးၸဝ်ႈၼႃႈတီႈၸၼ်ႉသုင် လုမ်းၽွင်း တင်းဢမေႇရိၵၢၼ်ႇ ဢၼ်ပၵ်းဝႆႉတီႈမိူင်းႁူမ်ႈတုမ် ၸိူဝ်းၼၼ်ႉ လႆႈၶဝ်ႈႁူပ်ႉထူပ်း တွင်ႈတၵ်ႉဢုပ်ႇဢူဝ်း ၸဝ်ႈသိုၵ်းလူင် ယွတ်ႈသိုၵ်း ၵဵဝ်ႇလူၺ်ႈ ၶၵ်ႉၵၢၼ်ငမ်းယဵၼ် မိူင်းႁူမ်ႈတုမ် ယွၼ်ႉဝႃႈ ၸွမ်သိုၵ်းလူင် ယွတ်ႈသိုၵ်း ပဵၼ်ႁူဝ်ပဝ်ႈလူင် ၸုမ်းဢၼ်ဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ၼႆႉသေ ၼင်ႇႁိုဝ်ပေႃးတေလႆႈ လွင်ႈငမ်းယဵၼ် ဢၼ်ၸႅတ်ႈၸၢင်ႇၼၼ်ႉဝႃႈ လႆႈလႅၵ်ႈလၢႆႈ ပိၼ်ႇပၢႆႇၵႂၢမ်းမႃး ၵႂၢမ်းႁူႉမႃး ၵၢၼ်မိူင်း လႄႈ ၵၢၼ်ငမ်းယဵၼ် လၢႆလၢႆလွင်ႈၼႆယဝ်ႉဝႃႈ။ ၼွၵ်ႈၼိူဝ်သေၼၼ်ႉဝႃႈ ၸဝ်ႈၼႃႈတီႈလုမ်ႇၽႃႇ တင်းဢမေႇရိၵၢၼ်ႇယဝ်ႉ ယင်းမီး လုမ်ႈၽွင်းတၢင်ႇထႅင်ႈ လၢႆလၢႆမိူင်း ၶဝ်ႈႁူပ်ႉထူပ်း ဢုပ်ႇဢူဝ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSSA ၸွမ်သိုၵ်းလူင် ယွတ်ႈသိုၵ်း ၼႂ်းတိူဝ်းတၢင်းဝၼ်းပိုတ်ႇပၢင်ၵုမ် ဝၼ်းထီႉ 21 ႁူဝ်ပၢၵ်ႇပီ ပွၵ်ႈၵမ်းသီႇ မိူၼ်ၵၼ်ယူႇယဝ်ႉဝႃႈ။ ၼႂ်းဝၼ်းပိုတ်ႇပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ မိူဝ်ႈဝႃးၼႆႉဝႃႈ ငႄႈသႂ်ႇဝၼ်းထီႉ 19 ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSSA ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း လၢတ်ႈဝႃႈ တႃႇတေပဵၼ်မႃး ပၢင်ၵုမ်လူင်ၼႆႉဝႃႈ ပီႈၼွင်ႉတႆးႁဝ်းၶႃႈ ထွမ်ႇတူၺ်းၶႃႈၼေႃႈ။ ၸုမ်းဢုပ်ႇဢူဝ်းငမ်းငီႈ လွင်ႈပွင်ၸိုင်ႈ လႄႈ ဢုပ်ႇဢူဝ်းငမ်းငီႈ NCA SEAO တင်းသွင်ၽၢႆႇ လႆႈပဵၼ်ၵၢၼ်ဢုပ်ႇဢူဝ်းလႆႈ ပႅတ်ႇပွၵ်ႈ လႄႈ ၸင်ႇလႆႈဢုပ်ႇဢူဝ်းငမ်းငီႈ ၼွၵ်ႈလႅင်းထႅင်ႈ လႆႈပွၵ်ႈ လၢႆလၢႆၵမ်းသေ ၸင်ႇတေလႆႈပဵၼ်မႃး လိၵ်ႈႁူမ်ႈမၢႆမိူင်းႁူမ်ႈတုမ် တွၼ်ႈ 3 ဢၼ်တေတၢင်ႇထိုင် ၼႂ်းပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ ပွၵ်ႈၵမ်းသီႇၼႆႉ ၼင်ႇၼႆယဝ်ႉဝႃႈ။ ဢိင်ၼိူဝ်ၵူႈမိူင်းမိူင်း မီးလွင်ႈၽႄႈလၢမ်း ၸိူဝ်ႉမႅင်းၶူဝ်ႇဝိတ်ႉ 19 သေ ႁဵတ်းႁႂ်ႈ ၸုမ်းဢုပ်ႇဢူဝ်းငုပ်ႈငီႈ ၵၢၼ်ၽေႃႇၼမ်ႉၼႄတူဝ် လွင်ႈငမ်းယဵၼ် လႆႈတူၵ်းလိုၼ်းထႅင်ႈၽၢႆႇၼိုင်ႈၵေႃႈ မီးလွင်ႈၽွင်းငမ်း မီးလွင်ႈၶွင်ႈၶမ် ၼႂ်းတွၼ်ႈၵၢၼ်ဢုပ်ႇဢူဝ်း ယွၼ်ႉဢမ်ႇၶႂ်ႈယွမ်း ယွၼ်ႉယွၼ်ႈယၢၼ်ပၼ်ၵၼ် ၼႂ်းတွၼ်ႈၵၢၼ်ဢုပ်ႇဢူဝ်း ၸိူဝ်းဢၼ်ဢမ်ႇပႆႇတူၵ်းလူင်းၵၼ်လႆႈ ၸိူဝ်းၼၼ်ႉဝႃႈ တေၶိုၼ်းသိုပ်ႇဢုပ်ႇဢူဝ်းငုပ်ႈငီႈၵၼ်ၵႂႃႇထႅင်ႈ တႃႇၵေႃႇတင်ႈလႆႈမိူင်းႁူမ်ႈတုမ် တီႇမူဝ်ႇၶရေႇသီႇ လွင်ႈၸိူဝ်ႉၸၢတ်ႈ ၽဵင်ႇပဵင်း လွင်ႈသုၼ်ႇလႆႈသုၼ်ႇပဵၼ် ႁင်းၶေႃ လူၺ်ႈၽွၼ်းၵၢၼ် ပၢင်ဢုပ်ႇဢူဝ်းၵၢၼ်မိူင်းသေ ႁႂ်ႈပေႃးၸၢင်ႈၸတ်းႁဵတ်းလႆႈ ပၢင်ၵုမ်လူင် ပွၵ်ႈ 21 ႁူဝ်ပၢၵ်ႇပီ ႁဵင် ဢိၵ်ႇတင်း ပၢင်ဢုပ်ႇဢူဝ်းၵၢၼ်မိူင်းၼႆႉယဝ်ႉဝႃႈ။ တႆးလွတ်ႈလႅဝ်း ယွၼ်းႁႂ်ႈပီႈၼွင်ႉၶဝ် ယူႇလီ သင်ၽိတ်းထုၵ်ႇ ယွမ်းပူၼ်ႉၵႂႃႇ ယွၼ်းၶႂၢင်ႉဝႆႉပၼ်သေၵမ်းတီႈၶႃႈ။ မႂ်ႇသုင်ၶႃႈ။ တူၺ်းလႆႈၶလိပ်ႉတဵမ် ၼႂ်း In Love Tai Channel ၼႂ်းၶွင်ႇ ယူႇထုပ်ႉ ၼႆၶႃႈၼေႃႈ ပီႈၼွင်ႉႁဝ်း။